ၼွင်ႉရီႇဝိဝ်း။ မႂ်ႇသုင်ၶႃႈ မိူဝ်ႈၼႆႉၼွင်ႉပဝ်ႇၵေႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၵူၼ်းဢၼ်ၺၢၼ်ႇဢမ်ႇၽၢႆ ပၢႆးဝူၼ်ႉဢမ်ႇလႅတ်း ဢွၵ်းဢေႃလူႉလႅဝ်ၼႆၶႃႈဝႃႈ။ ၵူၼ်းၸိူဝ်းၼႆႉ ၶဝ်ႁဵတ်းဢဝ်ၵေႃႉလဵဝ်ၵူၺ်းၼႆဝႃႈ။ ၵူၼ်းမၢင်ၵေႃႉၼႆႉ ၶဝ်ႁဵတ်းႁႂ်ႈဢွၵ်းဢေႃၶဝ်လူႉလႅဝ် ႁဵတ်းႁႂ်ႈဢွၵ်းဢေႃဢမ်ႇလႅတ်း ႁဵတ်းႁႂ်ႈပၢႆးဝူၼ်ႉ ဢမ်ႇပၢင်ႇဢမ်ႇလႅင်း ၺၢၼ်ႇဢမ်ႇၽၢႆ ၺၢၼ်ႇဢမ်ႇလႅတ်း ယဝ်ႉၵေႃႈ ပၢႆးဝူၼ်ႉဢမ်ႇၸႅင်ႈလႅင်း ဢမ်ႇမီးပၢႆးဝူၼ်ႉ ၼႆႉ ၶဝ်ႁဵတ်းဢဝ်ၵေႃႉလဵဝ်ၶဝ်ၼႆၶႃႈဝႃႈ။ တွင်ႈ ၸွင်ႇပႃးၼႂ်း ဢၼ်ႁဵတ်းႁႂ်ႈဢွၵ်းဢေႃလႅဝ်ၶႃႈႁိုဝ် ထွမ်ႇတူၺ်းႁင်းၽႂ်ႁင်းမၼ်းၼႃႇ။ ပေႃးဝႃႈပႃးၼႂ်းဢွၵ်းဢေႃလႅဝ်ၼႆၵေႃႈ ႁႂ်ႈလႅၵ်ႈလၢႆႈဢၵျၢင်ႉတၢင်းယၢမ်ႈႁႂ်ႈၼႃႇ။ ပေႃးဝႃႈႁဵတ်းၸိူင်ႉၼႆၼႆ မိူၼ်ၸိူင်ႉၼင်ႇႁဝ်းႁဵတ်းႁႂ်ႈဢွၵ်းဢေႃႁဝ်းလႅဝ်ၵေႃႉလဵဝ်ၵူၺ်းၼႆဝႃႈ။ တၢင်းႁဵတ်းတၢင်းယၢမ်ႈ ဢၼ်ႁဵတ်းႁႂ်ႈဢွၵ်းဢေႃလႅဝ် ဢၼ်ဝႃႈၼၼ်ႉ မီးၸိူင်ႉၼင်ႇၼႆၶႃႈ။ ၼိုင်ႈ ၵၢင်ၼႂ်ဢမ်ႇၵိၼ်ၶဝ်ႈ၊ ၵၢင်ၼႂ်ၼႆႉဢမ်ႇၵိၼ်ၶဝ်ႈ၊ တွင်ႉမႆႈမိူဝ်ႈလႂ်ၸင်ႇၵွႆႈၵိၼ်၊ မၢင်ပွၵ်ႈၵေႃႈၵိၼ်ၵၢင်ဝၼ်းတဵင်ႈ၊ မၢင်ပွၵ်ႈၵေႃႈၵိၼ်ၵၢင်ဝၼ်းၸၢႆႉ၊ မၢင်ပွၵ်ႈၵေႃႈၵၢင်ဝၼ်းတူၵ်းၵေႃႈၵိၼ်ၶဝ်ႈ၊ ၵၢင်ၼႂ်ၼႆႉဢမ်ႇၵိၼ်ၶဝ်ႈ။ ပေႃးၵူၼ်းဢၼ်ႁဵတ်းၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ၵူၼ်းႁဵတ်းႁႂ်ႈဢွၵ်းဢေႃလႅဝ်ၼႆၶႃႈဝႃႈ။ မီးဢွၵ်းဢေႃမိူၼ်ပိူၼ်ႈယူႇ ၵူၺ်းၵႃႈ မၼ်းပွင်ႇဢမ်ႇလႅင်း ၸႂ်ႉဢမ်ႇလႆႈၶႃႈ ၸႂ်ႉၵၢၼ်ဢမ်ႇလႆႈ။ ၺၢၼ်ႇပိင်ႇၺႃႇၵေႃႈထိုင် ပၢႆးဝူၼ်ႉၵေႃႈဢမ်ႇၸႅင်ႈလႅင်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်ၶႂ်ႈမီးပၢႆးဝူၼ်ႉၶႅမ်ႉၶႅမ်ႉ ပေႃးၽႂ်ၶႂ်ႈမီးဢွၵ်းဢေႃလီလီ ၺၢၼ်ႇလႅတ်း ၺၢၼ်ႇလီ ၺၢၼ်ႇၽၢႆ ပေႃးၽႂ်ၶႂ်ႈမီးဢွၵ်းဢေႃလီ ၺၢၼ်ႇလီၵေႃႈ ၵၢင်ၼႂ်ၸဝ်ႉၸဝ်ႉ ႁႂ်ႈၵိၼ်ၶဝ်ႈၼမ်ၼမ် ၵိၼ်တႄႇမိူဝ်ႈဢမ်ႇပႆႇထိုင် 8 မူင်းၶႃႈဝႃႈ ပႆႇထိုင် 8 မူင်း တေလႆႈၵိၼ်ယဝ်ႉၶႃႈ။ ၵိၼ်ၼမ်ၼမ် ၵၢင်ၼႂ်ၼႆႉ ၵၢင်ၼႂ်ၼႆႉ ၵိၼ်ၶဝ်ႈၼမ်ၼမ် ၵၢင်ၼႂ်ၵိၼ်ၼမ်ၼမ် ၵၢင်ဝၼ်းၵိၼ်တၢၼ်ႇတၢၼ်ႇ ၵၢင်ၶမ်ႈၵိၼ်ၼွႆႉၼွႆႉ ပဵၼ်ဝႃႈၼၼ်ၼႃႇ။ ၵၢင်ၼႂ်ၵိၼ်ၼမ်ၼမ် ၵၢင်ဝၼ်းၵိၼ်တၢၼ်ႇတၢၼ်ႇ ၵၢင်ၶမ်ႈၵိၼ်ဢိတ်းဢိတ်း ၼႆလႄႈၼႃႇ။ ၵိၼ်ၶဝ်ႈတႄႉ ၵိၼ်သၢမ်တႃႇ ၵၢင်ၼႂ်ၵိၼ်ၼမ်ၼမ် ၵၢင်ၼႂ်ၵိၼ်ၼမ်ၼမ် ၵၢင်ဝၼ်းၵိၼ်တၢၼ်ႇတၢၼ်ႇ ၵၢင်ၶမ်ႈၼႆႉ ၵိၼ်ဢိတ်းဢိတ်းၼႃႇ။ ၼႃႇ ပေႃးႁဵတ်းၸိူင်ႉၼႆ ဢွၵ်းဢေႃလီ ၺၢၼ်ႇလီၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ ၼွၼ်းၵူမ်ႁူဝ်ၼႆၶႃႈ။ ပေႃးၽႂ်ၼွၼ်းၵူမ်ႁူဝ် ၼွၼ်းၼႂ်းၽႃႈႁူမ်ႇ ၵူမ်ႁူဝ် ပေႃးၼႆၵေႃႈ ၵွပ်ႈပိူဝ်ႈဝႃႈ ဢွၵ်ႉသီႇၵျႅၼ်ႇ ၵႃႇပွၼ်ႇတၢႆႇဢွၵ်ႉသၢႆႉ လႅၵ်ႈယူႇၼႂ်း ပေႃးၵႂၢမ်းတႆးႁဝ်းၵေႃႈဝႃႈ လူမ်းၶဝ်ႈလူမ်းဢွၵ်ႇ တႄႉတီႈ လူမ်းၶဝ်ႈလူမ်းဢွၵ်ႇႁဝ်းၼၼ်ႉ မၼ်းပဵၼ်ဢၼ်မႂ်ႇ မၼ်းပဵၼ်ဢၼ်ၵဝ်ႇ ဢၼ်ၵဝ်ႇၸႂ်ႉဢၼ်ၵဝ်ႇ ဢၼ်ၵဝ်ႇၸႂ်ႉဢၼ်ၵဝ်ႇ လူမ်းဢၼ်ၵဝ်ႇ ႁုတ်ႇၶဝ်ႈဢၼ်ၵဝ်ႇ သွင်ႇၶဝ်ႈဢၼ်ၵဝ်ႇ လႅၵ်ႈလၢႆႈဢၼ်ၵဝ်ႇ ႁဵတ်းၼႆလႄႈ ၵူၼ်းၼွၼ်းၵူမ်ႁူဝ်ၵေႃႈ ဢွၵ်းဢေႃလႅဝ်ၼႆၶႃႈဝႃႈ။ ပေႃးၽႂ်ၼွၼ်းၵူမ်ႁူဝ်ၵေႃႈ ပဵၼ်ၵူၼ်းဢွၵ်းဢေႃလႅဝ် ဢွၵ်းဢေႃလူႉမိူၼ်ၵၼ်ၶႃႈ။ ၸႂ်ဢမ်ႇပွင်ႇဢမ်ႇလႅင်း ဝူၼ်ႉသင်ၵေႃႈဢမ်ႇပွင်ႇ ၸဵၼ်းၸႃးသင်ၵေႃႈဢမ်ႇပွင်ႇ ပဵၼ်ၸိူင်ႉၼၼ်ၶႃႈ။ ယႃႇပေၼွၼ်းၵူမ်ႁူဝ်ၼႃႇ။ ပေႃးၼွၼ်းၼႆႉ ၽႃႈႁူမ်ႇၼႆႉ ပိူၼ်ႈႁူမ်ႇထိုင်ၶေႃးၵူၺ်းၼႃႇ၊ ႁူမ်ႇထိုင်ၶေႃးၵေႃႈပေႃး။ တင်ႈတႄႇဢဝ်သူပ်းၵွင်းၶူႈလင် ၶိုၼ်ႈမိူဝ်းတၢင်းၼိူဝ်ၼႆႉ ဢမ်ႇလူဝ်ႇႁူမ်ႇၼႃႇ။ ၵမ်းၼႆႉ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ၵိၼ်ငိူဝ်ႈ ၵိၼ်သိူၼ်ႈၼႃႇၶႃႈ။ ၵိၼ်ၼမ်ပူၼ်ႉတီႈၼၼ်ႉၶႃႈၼေႃႈ၊ ၵိၼ်ၼမ်ပူၼ်ႉတီႈ။ ပေႃးၵိၼ်ယဝ်ႉ သမ်ႉပေႃးဢမ်ႇလုၵ်ႉလႆႈဢႃႈ၊ ပေႃးၵိၼ်ယဝ်ႉ ဢမ်ႇလုၵ်ႉလႆႈဢႃႈၼႃႇ၊ ပေႃးၵိၼ်ယဝ်ႉ ဢမ်ႇၶၢႆႉတီႈလႆႈဢႃႈ။ ပေႃးၵိၼ်ယဝ်ႉၵေႃႈ လူဝ်ႇၼွၼ်းပႆလႆႈၼၼ်ႉၼႃႇ၊ ဢမ်ႇၶၢႆႉတီႈလႆႈ ဢမ်ႇလုၵ်ႉလႆႈ ဢမ်ႇၵႂႃႇလႆႈၼၼ်ႉၼႃႇ။ ဢၼ်ၼႆႉၵေႃႈ တိူဝ်ႉသၢင်ႈဢွၵ်းဢေႃၼႃႇၶႃႈ။ တိူဝ်ႉသၢင်ႈဢွၵ်းဢေႃ ႁဵတ်းႁႂ်ႈဢွၵ်းဢေႃဢမ်ႇလီ ၺၢၼ်ႇဢမ်ႇလီ ဝူၼ်ႉသင်ၵေႃႈ ၸႂ်ပွင်ႇၸႂ်လႅင်း ဢၼ်ဝႃႈၼၼ်ႉ မၼ်းဢမ်ႇပဵၼ်လႆႈ။ ဝူၼ်ႉသင်ၵေႃႈ ဢမ်ႇပွင်ႇဢမ်ႇလႅင်းလႆႈၼႃႇၶႃႈ။ ပေႃးၸိူင်ႉၼၼ်ၵေႃႈ ပေႃးၵိၼ်တၢင်းၵိၼ်ၼႆႉၼႃႇ ယႃႇပေၵိၼ်ၼမ်ၼႃႇလႃႈ။ ပေႃးၵိၼ်ၼမ်လူၼ်ႉပူၼ်ႉတီႈၵေႃႈ ၵိၼ်ယဝ်ႉလုၵ်ႉဢမ်ႇလႆႈဢႃႈၶႃႈ။ ပေႃးၵိၼ်ယဝ်ႉလုၵ်ႉဢမ်ႇလႆႈၼၼ်ႉၼႃႇ မၼ်းဢမ်ႇမႅၼ်ႈမဵဝ်းမၼ်းၼႃႇၶႃႈဝႃႈၼေႃႈ။ ၼင်ႇႁိုဝ်ဢွၵ်းဢေႃတေဢမ်ႇလႅဝ်ၼၼ်ႉၵႃႈ ပိူၼ်ႈဝႃႈၼႆၼေႃႈ။ ပေႃးၶႂ်ႈဢွၵ်းဢေႃလီၼႆ ၵိၼ်ႁႂ်ႈပေႃးလီပေႃးလီၵႃႈ ပေႃးလီပေႃးလီၵေႃႈလႆႈၼႃႇ။ ယႃႇပေၵိၼ်လူၼ်ႉၵိၼ်လိူဝ်ၼႃႇဝႃႈ။ ၵမ်းၼႆႉႁႃႉ ၶေႃႈထီႉသီႇၶႃႈ၊ ၶေႃႈထီႉသီႇ ၶေႃႈထီႉသီႇၼႆႉ မိူဝ်ႈႁဝ်းတွင်ႉၵႂ်ႈ ဢမ်ႇလီၸႂ်ႉဢွၵ်းဢေႃၼႃႇ၊ မိူဝ်ႈႁဝ်းတွင်ႉၵႂ်ႈ ဢမ်ႇလီၸႂ်ႉဢွၵ်းဢေႃ၊ မိူဝ်ႈႁဝ်းဢမ်ႇယူႇလီ မိူဝ်ႈႁဝ်းမီးလူမ်းၼၢဝ် လူမ်းမႆႈၶိုၼ်ႈ မိူဝ်ႈႁဝ်းပဵၼ်တၢင်းပဵၼ်ၼၼ်ႉ မိူဝ်ႈႁဝ်းတိုၵ်ႉၶႆႈတိုၵ်ႉၼၢဝ် တိုၵ်ႉပဵၼ်ၼၢဝ်ပဵၼ်မႆႈယူႇၼၼ်ႉၼႃႇ မိူဝ်ႈဢမ်ႇယူႇလီၼၼ်ႉ ဢမ်ႇလီၸႂ်ႉဢွၵ်းဢေႃလႃးလႃးၼႃႇၶႃႈဝႃႈ။ ပေႃးၸႂ်ႉဢွၵ်းဢေႃမိူဝ်ႈၼၼ်ႉၵေႃႈ ဢွၵ်းဢေႃလႅဝ်မိူၼ်ၵၼ်ၶႃႈ။ ယႃႇပေၸႂ်ႉဢွၵ်းဢေႃ မိူဝ်ႈယူႇဢမ်ႇလီၼႃႇ။ ၵမ်းၼႆႉသမ်ႉ ၶေႃႈထီႉႁႃႈၶႃႈ၊ ၶေႃႈထီႉႁႃႈ ပေႃးၶႂ်ႈဢွၵ်းဢေႃလီ ပေႃးၶႂ်ႈၺၢၼ်ႇလီ ပေႃးၶႂ်ႈပိင်ႇၺႃႇလီ ပေႃးၶႂ်ႈဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်းၼႆ လူဝ်ႇလႆႈၽိုၵ်း လူဝ်ႇလႆႈၽိုၵ်းဢဝ်ၼႃႇ၊ ၽိုၵ်းတိၵ်းတိၵ်းၶႃႈ၊ ၽိုၵ်းတိၵ်းတိၵ်းဢႃႈ။ ပေႃးၵူၼ်းပႆႇမေႃလၢႆး ပေႃးၵႂႃႇသွၼ်လၢႆး ဢၼ်ၼႆႉၵေႃႈ ဢွၵ်းဢေႃလႅတ်းဢႃႈ။ ပေႃးၵူၼ်းဢမ်ႇမေႃႁေႃႈၵႃး ပေႃးမေႃႁေႃႈၵႃးၵေႃႈ ဢွၵ်းဢေႃလႅတ်းဢႃႈ။ ပိူၼ်ႈလၢတ်ႈဝႃႈ ဢႃႇယုင်ႇတင်းႁူၵ်းၼႆႉၼႃႇ၊ ဢႃႇယုင်ႇႁူၵ်းပႃးၼႆႉ ပေႃးပဵၼ်ၵူၼ်းႁေႃႈၵႃးၼႆႉ ၶဝ်လႆႈၸႂ်ႉတႃႇသေႇၼႃႇၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁေႃႈၵႃးၼႆႉ ၶဝ်ဢဝ်တႃၶဝ်တူၺ်းၵႂႃႇတၢင်းသၢႆႉ၊ ဢဝ်တႃၶဝ်တူၺ်းၵႂႃႇတၢင်းၶႂႃ၊ ဢဝ်တႃၶဝ်တူၺ်းတၢင်းၼႃႈ၊ မၢၵ်ႇတႃၶဝ်ၼႆႉ တေႁဵတ်းၼႆ ႁဵတ်းၼႆ ႁဵတ်းၼႆ။ မၢၵ်ႇတႃၵူၼ်းႁေႃႈၵႃးၼႆႉ မၢၵ်ႇတႃၵူၼ်းႁေႃႈၵႃးၼႆႉ လႆႈတူၺ်းတၢင်းသၢႆႉ တူၺ်းတၢင်းၶႂႃ တူၺ်းတၢင်းၼႃႈ တူၺ်းတၢင်းလင် ဢဝ်တႃႇသေႇဝႃႈ။ ပိူၼ်ႈႁွင်ႉဝႃႈ ဢႃႇယုင်ႇႁူၵ်းပႃးၼႆႉ ၶဝ်ၸႂ်ႉမူတ်းဢႃႈ ၵူၼ်းႁေႃႈၵႃးၼႆႉ။ တိၼ်ၶဝ်ၵေႃႈၸႂ်ႉ၊ မိုဝ်းၶဝ်ၵေႃႈၸႂ်ႉ၊ ဢွၵ်းဢေႃၶဝ်ၵေႃႈၸႂ်ႉ၊ တႃၶဝ်ၵေႃႈ တႃၵူၼ်းႁေႃႈၵႃးၼႆႉ တေတူၺ်းၵၢင်ၶၢင်ႈ တူၺ်းၵၢင်ၶၢင်ႈ တူၺ်းၵၢင်ပုၼ်ႉ တူၺ်းၵၢင်လင် ႁဵတ်းၼႆၶႃႈဝႃႈ။ ၼႆႉပိူၼ်ႈဝႃႈ ဢႃႇယုင်ႇႁူၵ်းပႃးၼႆႉ ၶဝ်ၸႂ်ႉမူတ်းၼႃႇ။ ၵူၼ်းၸိူဝ်းၼႆႉ ၵူၼ်းၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ဢွၵ်းဢေႃၶဝ်ၼႆႉ ၵျႃႉလိူဝ်ၵူၼ်းထမ်ႇမတႃႇဝႃႈ၊ ၵျႃႉလိူဝ်ၵူၼ်းထမ်ႇမတႃႇ။ ပေႃးဝႃႈပဵၼ်ၵူၼ်းထမ်ႇမတႃႇၼႆႉ မၼ်းဢမ်ႇမီးၽႂ်လႃႇ တေဢဝ်မၢၵ်ႇတႃ တူၺ်းၵႂႃႇတၢင်းသၢႆႉ တူၺ်းၵႂႃႇတၢင်းၶႂႃ တူၺ်းၵႂႃႇတၢင်းၼႃႈ တူၺ်းမႃးတၢင်းလင် ႁဵတ်းၼႆၼႆႉ ၵူၼ်းယူဝ်းယူဝ်းၼႆႉ ဢမ်ႇမီးၽႂ်တူၺ်းၼေႃႈ ၼႃႇ ဢမ်ႇမီးၽႂ်တူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁေႃႈႁိူဝ်းမိၼ်ႁႃႉ ၵူၼ်းႁေႃႈႁိူဝ်းႁႃႉ ၵူၼ်းႁေႃႈၵႃးႁႃႉ ၸိူဝ်းၼႆႉ ၶဝ်ၸႂ်ႉဢႃႇယုင်ႇႁူၵ်းပႃး ဢႃႇယုင်ႇႁူၵ်းမဵဝ်းၼႃႇ ၶဝ်လႆႈၸႂ်ႉတင်းမူတ်းၼႆဝႃႈ။ ၼၼ်ႉၵေႃႈ ႁဵတ်းႁႂ်ႈဢွၵ်းဢေႃၶဝ်ၼႆႉ လီလိူဝ်ၵူၼ်းထမ်ႇမတႃႇၼႆၶႃႈဝႃႈၼေႃႈ။ ဢၼ်ၼႂ်းၶေႃႈထီႉႁႃႈၼႆႉသမ်ႉ ႁႂ်ႈၽိုၵ်းလၢတ်ႈၵႂၢမ်းၶႃႈဝႃႈ၊ ႁႂ်ႈၽိုၵ်းလၢတ်ႈၵႂၢမ်း ႁႂ်ႈၽိုၵ်းတိၵ်းတိၵ်းဢႃႈ ၵၢၼ်လၢတ်ႈၵႂၢမ်းၼႆႉ။ ပေႃးၽိုၵ်းတိၵ်းတိၵ်းၵေႃႈ တေၶႅမ်ႉတိၵ်းတိၵ်းၼႆၶႃႈ။ ၵမ်းၼႆႉသမ်ႉ ၶေႃႈထီႉႁူၵ်းၶႃႈ ၽိုၵ်းဝူၼ်ႉ ၽိုၵ်းၼပ်ႉ ၽိုၵ်းသွၼ်ၼႃႇ။ မိူၼ်ၸိူင်ႉလုၵ်ႈၵျွင်းၶဝ်ၵႂႃႇသွၼ်ၵၼၢၼ်းၼၼ်ႉၼႃႇ ပိူၼ်ႈႁွင်ႉၵၼၢၼ်းၼေႃႈ သွၼ် 8 1 8၊ 8 2 16၊ 8 3 24၊ 8 4 32 ၼႆၸႃႉ။ ပေႃးပဵၼ်ၸဵတ်းၵေႃႈ 7 1 7၊ 7 2 14၊ 7 3 21၊ 7 4 28 ၼႆၼႆႉ ၽိုၵ်းတိၵ်းတိၵ်း ပေႃးၽိုၵ်းတိၵ်းတိၵ်း ဢၼ်ၼႆႉၵေႃႈ ဢွၵ်းဢေႃလႅတ်းမိူၼ်ၵၼ်ၼႃႇ။ ၽိုၵ်းဝူၼ်ႉ ၽိုၵ်းၼပ်ႉၼႃႇၶႃႈ။ ယဝ်ႉၵေႃႈ ဢၼ်ႁဵတ်းႁႂ်ႈဢွၵ်းဢေႃလူႉထႅင်ႈမဵဝ်းၼိုင်ႈၸမ်ႉ ၵူၼ်းၵိၼ်ယႃႈမႃႉၼႃႇ။ ၵူၼ်းၵိၼ်ယႃႈမႃႉၼႆႉ ဢွၵ်းဢေႃၶဝ်လူႉ ပေႃးဝႃႈ ၼႂ်းယႃႈမႃႉၼၼ်ႉ ပိူၼ်ႈသႂ်ႇဝႆႉ ယႃႈဝိူဝ်ႇၼူၼႃႇၶႃႈ။ ယႃႈမႃႉၼႆႉ ပိူၼ်ႈဢဝ်ယႃႈဝိူဝ်ႇၼူ သႂ်ႇလေႃးဝႆႉၶႃႈ။ ပေႃးၼူၵိၼ်ၼႆႉ တၢႆၼႃႇ။ ပေႃးၼူၵိၼ်ၼႆႉ တၢႆ ယႃႈဝိူဝ်ႇၼူၼႆႉ။ ၵူၺ်းၵႃႈ ပိူၼ်ႈဢဝ်ၵႂႃႇပွင်းသႂ်ႇၼႂ်းယႃႈမႃႉ။ ယႃႈမႃႉၼႆႉ ပေႃးၵူၼ်းၼႆႉ ပေႃးၵိၼ်ယႃႈမႃႉၵေႃႈ ဢွၵ်းဢေႃၶဝ်ၵေႃႈလူႉ ယွၼ်ႉဝႃႈ ၶဝ်သုတ်ႇဢၢႆၶဝ်ၼႂ်းဢွၵ်းဢေႃၶဝ်ၼႃႇ။ မၢင်ၵေႃႉၵေႃႈၵိၼ်ၼႃႇ ပေႃးၵိၼ်ၶႄႈ ပေႃးၵိၼ်ၵေႃႈ တိူဝ်ႉၶိူၵ်ႈပၢႆးယူႇလီၶဝ် ပွတ်ႇၶဝ် တပ်းၶဝ် ဢွၵ်းဢေႃၶဝ်ၵေႃႈလူႉလႅဝ်ၼႃႇ။ ပေႃးသုတ်ႇဢဝ်ဢၢႆၵေႃႈသမ်ႉ တိူဝ်ႉဢွၵ်းဢေႃၶဝ်ၼၼ်ႉၼႃႇၼေႃႈ။ ၼၼ်ႉၼႃႇ ယႃႈမႃႉၼႆႉမၼ်း လၢႆးပွင်းယႃႈမႃႉၼႆႉ ပိူၼ်ႈဢဝ်ယႃႈဝိူဝ်ႇၼူ ၵႂႃႇသႂ်ႇၸွမ်းၼႃႇၶႃႈ။ ဢၼ်ၼႆႉၵေႃႈ မီးၼႂ်းၶေႃႈထီႉၸဵတ်းၶႃႈၼေႃႈ။ ၵူၼ်းဢၼ်ႁဵတ်းႁႂ်ႈဢွၵ်းဢေႃလႅဝ်ၼႆႉ ၵူၼ်းၵိၼ်ယႃႈမႃႉၼႆႉၵေႃႈ ဢွၵ်းဢေႃလႅဝ်မိူၼ်ၵၼ်ၶႃႈ။ ဢွၵ်းဢေႃၶဝ်မိူၼ်ၵဝ်ႇဢႃႉၼႃႇ။ ၶေႃႈထီႉပႅတ်ႇၶႃႈ။ ၶေႃႈထီႉပႅတ်ႇ ၵူၼ်းဢၼ်ၵိၼ်ၸဵမ်းၼမ်ပူၼ်ႉတီႈ ၵိၼ်ၵိူဝ်ၸဵမ်း ၵိၼ်ၼမ်ႉဢွႆႈၸဵမ်း ၵိၼ်ၵိူဝ်သိၵျႃးၸဵမ်း ၵိၼ်ၼမ်ႉၽိုင်ႈၸဵမ်း ၵိၼ်မၢၵ်ႇမႆႉဢၼ်ၸဵမ်းၸဵမ်း ၵိၼ်တၢင်းၵိၼ်ဢၼ်ၸဵမ်းၸဵမ်းၼႆႉ ပေႃးဝႃႈၵိၼ်ပီယၢဝ်းၶၢဝ်းႁိုင် ပေႃးၵႆႉၵိၼ်ၼမ်ၼႃႇဢႃႇလႃႇၵေႃႈ ဢၼ်ၼႆႉၵေႃႈ ဢွၵ်းဢေႃၶဝ်ၵေႃႈလူႉမိူၼ်ၵၼ်ၶႃႈ။ ၸဵမ်းၼမ်ပူၼ်ႉတီႈၵေႃႈလူႉ။ ၶေႃႈထီႉၵဝ်ႈၶႃႈ ဢမ်ႇၼွၼ်းၼႃႇၶႃႈ ဢမ်ႇၼွၼ်း။ ၵူၼ်းၼႆႉ ပေႃးၼွၼ်း 8 ၸူဝ်ႈမူင်းၼႆႉ ၵူၼ်းၼိုင်ႈၵေႃႉၼႆႉၼႃႇ ပေႃးၽႂ်ၼွၼ်း 8 ၸူဝ်ႈမူင်းၼႆႉ ဢွၵ်းဢေႃလီၼႃႇၶႃႈ။ ပေႃးၽႂ်လႆႈၼွၼ်း 8 ၸူဝ်ႈမူင်း ပဵၼ်ၵူၼ်းဢွၵ်းဢေႃလီ။ ပေႃးၽႂ်ဢမ်ႇလႆႈၼွၼ်း ဢွၵ်းဢေႃလူႉၼႃႇ။ မၢင်ၵေႃႉ လႆႈၼွၼ်း လႆႈၼွၼ်း ၼွၼ်း 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း ၸိူဝ်းၼႆႉ ပေႃးႁိုင်မႃးၵေႃႈ ဢွၵ်းဢေႃလူႉမိူၼ်ၵၼ်ၶႃႈ။ ၵူၼ်းဢၼ်တီႈမိူင်းဢင်းၵိတ်ႉၼႆႉ ပိူၼ်ႈဢဝ်ႁဵတ်းသွင်ၸုမ်း တႃႇၸုမ်းၼိုင်ႈၼႆႉ ၼွၼ်း 6 ၸူဝ်ႈမူင်း တႃႇၸုမ်းၼိုင်ႈၼႆႉ ၼွၼ်း 6 ၸူဝ်ႈမူင်း ထႅင်ႈၸုမ်းသမ်ႉ ၼွၼ်း 8 ၸူဝ်ႈမူင်း။ ပေႃးၶၢဝ်းတၢင်း 6 လိူၼ်ၼႆႉ ပိူၼ်ႈဢဝ်ၵႂႃႇၸႅတ်ႈတူၺ်း ဢွၵ်းဢေႃၵူၼ်းဢၼ်ၼွၼ်း 8 ၸူဝ်ႈမူင်းၼၼ်ႉ ဢွၵ်းဢေႃလီၶႃႈဝႃႈ။ ၵူၼ်းဢၼ်ၼွၼ်း 5 ၸူဝ်ႈမူင်း 6 ၸူဝ်ႈမူင်းၼႆႉ ဢွၵ်းဢေႃၶဝ်ၼႆႉ ဢမ်ႇႁဵတ်းၵၢၼ်ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပေႃႈမႄႈပီႈၼွင်ႉၶဝ် မီးဢွၵ်းဢေႃလီၵေႃႈ ႁႂ်ႈၼွၼ်းၸဝ်ႉၸဝ်ႉၶႃႈဝႃႈ ၼွၼ်းၸဝ်ႉၸဝ်ႉ။ 1 ဝၼ်းၼႆႉ လူဝ်ႇလႆႈၼွၼ်း 8 ၸူဝ်ႈမူင်းၼႃႇၶႃႈဝႃႈၼေႃႈ။ ဢၼ်ၼႆႉ လွင်ႈႁဵတ်းႁႂ်ႈဢွၵ်းဢေႃလီၶႃႈ။ ပေႃးဝႃႈ ပေႃးၵိၼ်ၶဝ်ႈဢိမ်ႇယဝ်ႉ ပေႃးၵိၼ်ၶဝ်ႈဢိမ်ႇယဝ်ႉၼႆ ဢမ်ႇလူဝ်ႇလႆႈၵိၼ် ၼမ်ႉဢတ်းလူမ်းၼႃႇၶႃႈဝႃႈ။ ၼႆႉၵေႃႈ ၼမ်ႉဢတ်းလူမ်းၼႆႉၼႃႇ လူဝ်ႇလႆႈႁူႉဝႆႉ ၵွပ်ႈပိူဝ်ႈဝႃႈ လိူင်ႇၼႃႇ တေႃႈလဵဝ်ၼႆႉ။ ပေႃးၵိၼ်ၶဝ်ႈဢိမ်ႇယဝ်ႉ ယႃႇပေၵိၼ်ၼမ်ႉဢတ်းလူမ်း။ ပေႃးၵိၼ်ၼမ်ႉဢတ်းလူမ်းၼႆ တေၵႂႃႇႁဵတ်းႁႂ်ႈ မီးလူမ်း ပိူၼ်ႈႁွင်ႉဝႃႈ ၵႅတ်ႉၼႃႇၶႃႈဝႃႈ ၶဝ်ႈၵႂႃႇၼႂ်းႁူင်းၶဝ်ႈႁေလႄႈ ၶိုၼ်ႈမိူဝ်းတီႈဢွၵ်းဢေႃႁဝ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵိၼ်ၶဝ်ႈဢိမ်ႇယဝ်ႉၼႃႇ ယႃႇပေၵိၼ်ၼမ်ႉဢတ်းလူမ်းၼႃႇ။ ၵႂၢမ်းတႆးႁဝ်းတႄႉဝႃႈ ၼမ်ႉသင်ႁူႉ ၼမ်ႉမၼ်းပိူၼ်ႈဝႃႈ ၼမ်ႉဝၢၼ်ၼမ်ႉၸဵမ်းၼၼ်ႉၵႃႈၼေႃႈ၊ ပိူၼ်ႈၶၢႆပဵၼ်တဝ်ႈပဵၼ်တဝ်ႈၼၼ်ႉ ပိူၼ်ႈႁွင်ႉၼမ်ႉဢတ်းလူမ်းဢၼ်ၼၼ်ႉ။ ၵမ်းၼႆႉ ႁႂ်ႈဢွၵ်းဢေႃလီ၊ ပေႃးၶႂ်ႈႁႂ်ႈဢွၵ်းဢေႃလီ လူဝ်ႇလႆႈၵႆႉၵိၼ်ပၼ် ၽၵ်းမီႇႁူဝ်လႅင် ၼမ်ႉၽိုင်ႈ ၼမ်ႉမၢၵ်ႇၽႃႈ ၼမ်ႉဢုၼ်ႇ ၼွၵ်းၼွၵ်း သလေႃးၵၼ်ႁႂ်ႈၵိၼ်။ ဢၼ်ၼႆႉၵေႃႈ ႁဵတ်းႁႂ်ႈဢွၵ်းဢေႃလႅတ်းမိူၼ်ၵၼ်။ ႁၢမ်ႈထႅင်ႈ ငၢႆႈငၢႆႈထႅင်ႈသမ်ႉ ၵိၼ်ပၼ်မၢၵ်ႇၵဵင်ၼႃႇ၊ ၵႆႉၵိၼ်ပၼ်မၢၵ်ႇၵဵင် ၼိုင်ႈဢိတ်းၼိုင်ႈဢွတ်း ၵိၼ်သွင်သၢမ်သိၵ်းၵေႃႈလႆႈၼႃႇ မၢၵ်ႇၵဵင်။ ၵႆႉၵိၼ်ပၼ် တႅင်မူႇ တႅင်ၸမ်ႇပူႇၼေႃႈ ပိူၼ်ႈႁွင်ႉၼေႃႈ တႅင်ၸမ်ႇပူႇ။ ယဝ်ႉၵေႃႈ ပေႃးၵိၼ်ၶဝ်ႈ ႁႂ်ႈၵိၼ်ပၼ်ၶိင်ၼႃႇ၊ ၶိင်ၼႆႉ ပွၵ်ႇပိူၵ်ႇႁႂ်ႈၵိၼ်၊ ၵိၼ်ပၼ်ၼိုင်ႈႁၵ်းမိုဝ်းၼႃႇၶႃႈ။ ဢၼ်ၼႆႉၵေႃႈ ၸွႆႈဢွၵ်းဢေႃၼႃႇ။ ပေႃးၵိၼ်ၶဝ်ႈၼႃႇ ႁႂ်ႈပွၵ်ႇၶိင်ယဝ်ႉၵေႃႈ ၵိၼ်ၸွမ်းၼိုင်ႈႁၵ်းမိုဝ်း ၼိုင်ႈဢိတ်းၼႆႉ ဢိတ်းၼိုင်ႈၵူၺ်းၼႃႇ။ ဢဝ်ၵႃႈၼႆႉၵွၼ်ႇၼေႃႈ။ မိူဝ်ႈၼႆႉ ဢုပ်ႇလွင်ႈဢွၵ်းဢေႃလီ။ ၵမ်းၼႆႉ ၵူၼ်းဢၼ်ၵိၼ်တၢင်းၵိၼ် ႁႂ်ႈလႆႈႁႅင်းထၢတ်ႈဢွၵ်းဢေႃၼႆႉ ဢၼ်ၼႆႉတႄႉ မီးၼႂ်းတၢင်းၵိၼ်၊ ၵိၼ်ထူဝ်ႇၼဝ်ႈၼႃႇ၊ ထူဝ်ႇၼဝ်ႈဢၼ်တႆးႁဝ်းၵိၼ်ၼႆႉ ထူဝ်ႇၼဝ်ႈၼႆႉ ႁဵတ်းႁိုဝ်ၵိၼ်ၵေႃႈလႆႈ၊ ဢၼ်ၼႆႉၵေႃႈ ပၼ်ႁႅင်းဢွၵ်းဢေႃ။ ယဝ်ႉၵေႃႈ ၵိၼ်မၢၵ်ႇၵဵင်၊ မၢၵ်ႇၵဵင်ၼႆႉၵေႃႈ ၵႆႉၵႆႉၵိၼ်၊ ၼႆႉၵေႃႈ ပၼ်ႁႅင်းဢွၵ်းဢေႃ။ ယဝ်ႉၵေႃႈ ၵိၼ်ပႃၼႃႇ၊ ၵိၼ်ပႃ၊ ပႃၼႆႉ ႁဵတ်းႁိုဝ်ၵိၼ်ၵေႃႈလႆႈၼႃႇ၊ ၽႂ်လႂ်မၵ်ႉၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၼႃႇ။ ၵိၼ်ပႃၼႃႇ ၵႆႉၵႆႉၵိၼ်ပၼ်၊ ဢၼ်ၼႆႉၵေႃႈ လႆႈႁႅင်းဢွၵ်းဢေႃလီ။ ပိူၼ်ႈယူႇၸမ်ပၢင်ႇလၢႆႇတႄႉ ပိူၼ်ႈလႆႈၵိၼ်ပႃလိူင်ႇၼၼ်ႉၼေႃႈၼေႃႈ၊ ယူႇၸမ်ပၢင်ႇလၢႆႇတႄႉ လႆႈၵိၼ်ပႃလိူင်ႇ။ မၼ်းတေႁဵတ်းႁႂ်ႈ ၵူၼ်းဢၼ်ယူႇၸမ်ပၢင်ႇလၢႆႇၼႆႉ လွင်ႈဢွၵ်းဢေႃဢၼ်လီၼႆႉ ၶဝ်ၼမ်လိူဝ်ၵူၼ်းထမ်ႇမတႃႇ။ ပေႃးဝႃႈၶဝ် တင်ႈတႄႇၶဝ်ယူႇၼႂ်းတွင်ႉမႄႈၶဝ်ပုၼ်ႉၼႃႇ ၶဝ်လႆႈၵိၼ်ပႃလိူင်ႇၼႃႇ၊ ပိူၼ်ႈၼိုင်ႈၵိၼ် တူမ်ႈၵိၼ်၊ ပိူၼ်ႈႁွင်ႉဝႃႈ တူမ်ႈယမ်း တူမ်ႈသူမ်ႈ ယဝ်ႉၵေႃႈ ၼိုင်ႈၵိၼ်ႁႂ်ႈၼႆ။ ဢၼ်တီႈလႆႈၽွၼ်းလီၼမ်ၼႆႉ ပိူၼ်ႈၼိုင်ႈၵိၼ် ႁဵတ်းပႃၼိုင်ႈ၊ ဢမ်ႇၼၼ်ၵေႃႈ တူမ်ႈသူမ်ႈ တူမ်ႈယမ်းႁႂ်ႈၵိၼ်၊ ဢမ်ႇၼၼ်ၵေႃႈ ပေႃးတႆးႁဝ်းၵေႃႈဝႃႈ ပႃမူၵ်းၼႆၼေႃႈ၊ ပႃမူၵ်း ဢဝ်သႂ်ႇၼႂ်းတွင်ႁေၵေႃႈ ဢဝ်သႂ်ႇၼႂ်းတွင်ၵူၺ်ႈႁေၵေႃႈ သႂ်ႇၶိူင်ႈမၼ်း ၵိရိယႃႇ သႂ်ႇၸေးၸေးၵေႃႈ ၸွၵ်းတွင်ႁေ ယဝ်ႉၵေႃႈ သႂ်ႇၼႂ်းထၢၼ်ႇၾႆး ပေႃးတွင်မၼ်းၶႅမ်ႉမူတ်းယဝ်ႉၵေႃႈ ဢွၵ်ႇမႃးၵီႈၵိၼ် ပိူၼ်ႈႁွင်ႉဝႃႈ ပႃၸွၵ်း။ ဢၼ်ၼႆႉၵေႃႈ လႆႈဝီႇတႃႇမိၼ်ႇ။ ဢၼ်လႆႈဝီႇတႃႇမိၼ်ႇတီႈပႃၼႆႉ ၵိၼ်ပႃႁႂ်ႈလႆႈဝီႇတႃႇမိၼ်ႇၼႆႉၼႃႇ သႂ်ႇၼႂ်းဝူၵ်ႇမႆႉ သႂ်ႇၼႂ်းဝူၵ်ႇမႆႉႁေၵေႃႈ တႅပ်းပႃသႂ်ႇၼႂ်းဝူၵ်ႇမႆႉ ဢဝ်ၼမ်ႉသႂ်ႇ ဢဝ်ၵိရိယႃႇသႂ်ႇ ဢၼ်ၼႆႉၵေႃႈ လႆႈဝီႇတႃႇမိၼ်ႇ။ ဢၼ်ပိူၼ်ႈၶႂ်ႈဝႃႈတႄႉ ႁႂ်ႈဝႄႈၼမ်ႉမၼ်းၼၼ်ႉၵႃႈ ႁႂ်ႈဝႄႈၼမ်ႉမၼ်း။ ၼမ်ႉမၼ်းၼႆႉ မၼ်းဢမ်ႇလီၼႃႇ ၼမ်ႉမၼ်းၼႆႉၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈႁႂ်ႈႁဝ်းဝႄႈၼမ်ႉမၼ်းၼၼ်ႉၵႃႈ။ ၼမ်ႉမၼ်းၼႆႉ ဢမ်ႇလူဝ်ႇသႂ်ႇ၊ ပေႃးႁုင်ပႃၼႆႉ တိုၼ်းဢမ်ႇလူဝ်ႇသႂ်ႇၼႃႇ၊ ဢမ်ႇလူဝ်ႇႁုင်ပႃၼႆႉ။ ပေႃးပဵၼ်ဢၼ်ၶူဝ်ႈ ပေႃးပဵၼ်ပႃၶူဝ်ႈၼႆႉ ပေႃးပဵၼ်မဵဝ်းၶူဝ်ႈၼႆႉၼႃႇ ၶႆႇၵႆႇၶူဝ်ႈၵေႃႈယဝ်ႉ ပႃၶူဝ်ႈၵေႃႈယဝ်ႉ ၼိူဝ်ႉၶူဝ်ႈၵေႃႈယဝ်ႉ မၼ်းမီး ၼမ်ႉမၼ်းၶႃႈ။ ပေႃးမီးၼမ်ႉမၼ်းၼႆႉ သမ်ႉပေႃးၵိၼ်ၶဝ်ႈၵႂႃႇၼႆႉ မၼ်းတေတိူဝ်ႉၶိူၵ်ႈပၢႆးယူႇလီၵူၼ်းႁဝ်း။ ၼမ်ႉမၼ်းၼႆႉ ၶဝ်ဢမ်ႇၼႄႉၼမ်းႁႂ်ႈၵိၼ်တႃႉလႃႈ။ ပေႃးၵိၼ်ပႃၼႆႉ ၶဝ်ၼႄႉၼမ်းႁႂ်ႈၵူၼ်းႁဝ်းမေႃၵိၼ်ပႃတူမ်ႈၵိၼ် ၵိၼ်ပႃတူမ်ႈ ပႃတူမ်ႈယမ်း ပႃတူမ်ႈသူမ်ႈ ပႃၼိုင်ႈ ပႃလၢမ်သႂ်ႇၼႂ်းဝူၵ်ႇမႆႉ ယဝ်ႉၵေႃႈ ပႃသႂ်ႇၼႂ်းတွင်ၵူၺ်ႈၸွၵ်း ၸိူဝ်းၼၼ်ႉၼႃႇ ဢၼ်တီႈဢမ်ႇမီးၼမ်ႉမၼ်းၼၼ်ႉၼႃႇ ပိူၼ်ႈၼႄႉၼမ်းႁႂ်ႈၵိၼ်ၼႆႉၼႃႇ။ ပေႃးဝႃႈၶူဝ်းၼမ်ႉမၼ်းၼႆႉ ပိူၼ်ႈဝႃႈမၼ်းလွတ်ႈၽေးဝႃႈ မၼ်းလွတ်ႈၽေး။ ၼမ်ႉမၼ်းၼႆႉ တေႁဵတ်းႁႂ်ႈ ပေႃးၵိၼ် ပေႃးၵႆႉၵိၼ်ၼႆႉ မၼ်းလီၼႃႇ ၼမ်ႉမၼ်းၼႆႉၼႃႇ ၼမ်ႉမၼ်းၶူဝ်းၼႆႉၼႃႇ။ မိူၼ်ၼင်ႇၵူၼ်းၵိၼ်ၶႆႇၵႆႇၼႆႉၼႃႇ ၵူၼ်းၵိၼ်ၶႆႇၵႆႇၼႆႉ ပေႃးဝႃႈတူမ်ႈၵိၼ် 1 ဝၼ်းၼႆႉ ၵိၼ်သွင်လုၵ်ႈသၢမ်လုၵ်ႈၼႆႉ ၵိၼ်ၵူႈဝၼ်းၼႃႇ ႁဵတ်းႁႂ်ႈၼိူဝ်ႉလိူတ်ႈႁၢင်ႈလီ ၼၢၼ်းထဝ်ႈၼၢၼ်းၵႄႇ ဢွၵ်းဢေႃလီ တွင်းၸႃး သၢႆတႃလီ ၶူၼ်ႁူဝ်လီၶႃႈ ၶႆႇၵႆႇတူမ်ႈၼႆႉ။ ၵူၺ်းၵႃႈ ၶႆႇၵႆႇၼႆႉ ဢၼ်တီႈပၼ်ၽွၼ်းလီၼႆႉ မၼ်းပဵၼ်ၶႆႇၵႆႇတူမ်ႈ ၶႆႇၵႆႇၼိုင်ႈ မီးသွင်မဵဝ်းၵူၺ်း။ ပေႃးပဵၼ်ၶႆႇၵႆႇၶူဝ်ႈတႄႉ ပိူၼ်ႈၵေႃႈဢမ်ႇၼႄႉၼမ်းၵႂႃႇၼႃႇ ပိူၼ်ႈဢမ်ႇၼႄႉၼမ်း ပိူၼ်ႈဝႃႈ ၼႂ်းၼမ်ႉမၼ်းၼႆႉ မၼ်းႁဵတ်းႁႂ်ႈ မၼ်းဢမ်ႇလွတ်ႈၽေးၼႆဝႃႈ မၼ်းဢမ်ႇလွတ်ႈၽေး။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေၵိၼ်ၶႆႇၵႆႇ ပေႃးႁႂ်ႈမီးၽွၼ်းလီၼႆ ၶႆႇၵႆႇတူမ်ႈဢႃႉ တူမ်ႈသုၵ်းသုၵ်း ၵိၼ် 1 ဝၼ်း သၢမ်လုၵ်ႈ သၢမ်လုၵ်ႈၵေႃႈလႆႈ ၵိၼ်ၼမ်ၵေႃႈလႆႈၼႃႇ။ ၵမ်းၼႆႉ ၶႆႇၵႆႇတူမ်ႈ ၶႆႇၵႆႇၼိုင်ႈၼႆႉ ၸိူဝ်းၼႆႉၼႆႉ ၵေႃႈလႆႈၽွၼ်းလီ ပုၼ်ႈတႃႇမႃးၸွႆႈဢွၵ်းဢေႃႁဝ်း။ ၶႆႇၵႆႇလႆႈဢၵျူဝ်းၼမ်ဢိူဝ်ႈ။ ၶႆႇၵႆႇတူမ်ႈၼႆႉ ၶူၼ်ႁူဝ်လီ ၼၢၼ်းထဝ်ႈၼၢၼ်းၵႄႇ ယဝ်ႉၵေႃႈ သၢႆတႃလီ ယဝ်ႉၵေႃႈ တွင်းၸႃးတွင်းၵိုမ်း ဢမ်ႇလူင်ဢမ်ႇလိုမ်းၼႃႇ။ ဢၼ်ၵူၼ်းတႆးႁဝ်းဝႃႈ ၶီႈလူင်ၶီႈလိုမ်းၼႃႇ ဝႃႈၼၼ်။ ပေႃးႁဝ်းၵိၼ်ပၼ်ၶႆႇၵႆႇတူမ်ႈ 1 ဝၼ်းၼႆႉ ၵိၼ်သၢမ်လုၵ်ႈ သၢမ်လုၵ်ႈဝႃႈၼႆ တူမ်ႈသုၵ်းသုၵ်းၼႃႇ တူမ်ႈသုၵ်းသုၵ်း။ ပေႃးတူမ်ႈသုၵ်း မၼ်းၸင်ႇၵွႆႈလုတ်ႇၵႂႃႇပဵၼ်ဝီႇတႃႇမိၼ်ႇ ၼႂ်းတူဝ်ၵူၼ်းႁဝ်းလႆႈ။ ပေႃးတူမ်ႈဢမ်ႇသုၵ်း မၼ်းလုတ်ႇလႆႈၶႃႈ မၼ်းလုတ်ႇလႆႈ။ ဢၼ်ပိူၼ်ႈႁွင်ႉဝႃႈ သၢၼ်လုတ်ႇၸိုမ်းၶဝ်ႈၵႂႃႇၼႂ်းတူဝ်ၵူၼ်းႁဝ်းၼၼ်ႉၼႃႇ မၼ်းလုတ်ႇလႆႈ ပေႃးဢမ်ႇသုၵ်း မၼ်းလုတ်ႇလႆႈ တူမ်ႈသုၵ်းသုၵ်းၶႃႈ ၶႆႇၵႆႇၼႆႉ တူမ်ႈသုၵ်းၵေႃႈၵိၼ် ၸိူင်ႉၼၼ် တၢင်ႇၵႂႃႇပဵၼ်ဢီႈယႃ။ ဢၼ်ၵူၼ်းၵိၼ်ၶႆႇၵႆႇၵမ်ႈၽွင်ႈၼႆႉ ၶဝ်ၵျိူၵ်ႈၵိၼ်ဢၼ်ဢမ်ႇသုၵ်းဢမ်ႇလိပ်းၼၼ်ႉၼႃႇ။ ပေႃးဢဝ်တင်းသြႃႇဝုၼ်ႇ ၽၢႆႇမေႃယႃၶဝ်ဝႃႈၼႆ မၼ်းမႅၼ်ႈမဵဝ်းမၼ်းၶႃႈ ၸိူင်ႉၼၼ်ၼႆႉ မၼ်းမႅၼ်ႈမဵဝ်းမၼ်း။ ပေႃးဢဝ်ၽၢႆႇယူႇလီဝႃႈၼႆ လူဝ်ႇလႆႈတူမ်ႈသုၵ်းသုၵ်းၶႃႈ တူမ်ႈသုၵ်းသုၵ်း။ ပေႃးပဵၼ်ဢၼ်ၼိုင်ႈ ဢၼ်ၼိုင်ႈသုၵ်းသုၵ်း ပေႃးတူမ်ႈၵေႃႈတူမ်ႈသုၵ်းသုၵ်းၼၼ်ႉ တၢင်ႇၵႂႃႇၵိၼ်ၶဝ်ႈၵႂႃႇ ႁဝ်းၵေႃႈပဵၼ်ဢႃႁၢၼ်ဢၼ်လုတ်ႇၸိုမ်းလႆႈၶႃႈ။ ၽႃႉပိတ်ႉတႃ ဢဝ်ပႆထဝၢႆလူင်ၽေႃႉ ဢဝ် မႆႈဢဝ်ၶႃႈ။ ၽႃႉပိတ်ႉတႃၵေႃႈ ဢဝ်ႁႂ်ႈတီႈဝတ်ႉလီၵႂႃႇၼေႃႈ။ မႆႈ ၽႃႉပိတ်ႉတႃ ပေႃးဢမ်ႇၶႂ်ႈဢဝ်ဝႆႉတီႈဝတ်ႉၵေႃႈ ဢဝ်ၵႂႃႇပၼ်ၵူၼ်းသိုၵ်းၶဝ်။ ၽႃႉပိတ်ႉတႃၼႆႉ ဢမ်ႇၶႂ်ႈလႆႈၶႃႈ။ ဢၼ်ပေႃႈမႄႈပီႈၼွင်ႉႁဝ်းၶဝ် ပေႃးၶႂ်ႈလႆႈယႃႈယႃ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၼႃႇ၊ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ဢၼ်ၼႆႉပဵၼ်ယႃႈယႃၵူၼ်းထဝ်ႈ ပွင်းၵိၼ်တႃႇသေႇၶႃႈ။ ယဝ်ႉၵေႃႈ ပေႃႈလုင်းၼႆႉ မိူဝ်ႈလဵဝ်ၼႆႉ ဢသၢၵ်ႈလႆႈ 62 ၶႃႈ၊ ဢသၢၵ်ႈလႆႈ 62။ ပေႃႈလုင်းဢၼ်ႁဵတ်းဢီႈယႃၼႆႉၼႃႇ ပိူၼ်ႈလႆႈဝႆႉလၢႆးႁဵတ်းဢီႈယႃၵိၼ် ၸဵမ်မိူဝ်ႈပၢၼ်ပေႃႈပိူၼ်ႈၼႆဝႃႇ။ ၵူၼ်းဢၼ်ယူႇၸွမ်းပေႃႈလုင်းၼႆႉ မီး 20 ပၢႆၼႃႇ။ ၵူၼ်းဢၼ်ယူႇၸွမ်းလုင်း ဢၼ်ႁဵတ်းဢီႈယႃၼႆႉ မီး 20 ပၢႆ။ ယဝ်ႉၵေႃႈ ဢမ်ႇမီးၽႂ်လႆႈၵႂႃႇၼွၼ်းႁူင်းယႃသေပွၵ်ႈၼႆၶႃႈ။ ဢမ်ႇမီးၽႂ်လႆႈၵႂႃႇၼွၼ်းႁူင်းယႃသေပွၵ်ႈ။ ယႃႈယႃမၼ်းၸဝ်ႈၼႆႉ ပွင်းႁႂ်ႈလႆႈပၼ်ၵိၼ် ၵၢင်ၼႂ်လုၵ်ႈၼိုင်ႈ ၵၢင်ၶမ်ႈၼိုင်ႈလုၵ်ႈ ႁဵတ်းလုၵ်ႈမၼ်းတၢၼ်ႇမၢၵ်ႇႁႅင်ႈၶူမ်ၼႆၶႃႈဝႃႈ။ ႁဵတ်းလုၵ်ႈတၢၼ်ႇမၢၵ်ႇႁႅင်ႈၶူမ် ႁဵတ်းလုၵ်ႈႁႂ်ႈတၢၵ်ႇႁႅင်ႈဝႆႉ ၵိၼ်ၵၢင်ၼႂ်ၼိုင်ႈလုၵ်ႈ ၵိၼ်ၵၢင်ၶမ်ႈၼိုင်ႈလုၵ်ႈၼႆၶႃႈဝႃႈ။ ဢၼ်ၼႆႉၼႆႉ ပဵၼ်ဢီႈယႃလီ ပေႃးသူၸဝ်ႈႁဵတ်းၵိၼ်လႆႈ ၵေႃႈသူၸဝ်ႈတေလႆႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ဢမ်ႇမီးယေႃးၵႃႇသင်ၼႆၶႃႈ။ လၢႆးပွင်းဢီႈယႃႁၼ်ႉ ပွင်းၵိၼ်ႁင်းၵူၺ်းၶႃႈၼႃႇ၊ ပွင်းၵိၼ်ႁင်းၵူၺ်း။ ၼိုင်ႈ ၶိူဝ်းသၢႆမၼ်းၼွႆႉၶႃႈ၊ ၶိူဝ်းသၢႆမၼ်းၼွႆႉ။ ၵႂႃႇဢဝ်ၶိူဝ်းသၢႆမၼ်းၼွႆႉၼႆႉ မႃးလၢင်ႉၶႅမ်ႉၶႅမ်ႉ၊ ပေႃးလၢင်ႉၶႅမ်ႉၶႅမ်ႉယဝ်ႉၵေႃႈ တမ်ဢွၼ်ႇဢွၼ်ႇၶႃႈ၊ တမ်ဢွၼ်ႇဢွၼ်ႇ တမ်လႅဝ်လႅဝ်။ ၶိူဝ်းသၢႆမၼ်းၼွႆႉၼႆႉ ဢဝ်မႃးၵေႃႈ မႃးလၢင်ႉၶႅမ်ႉၶႅမ်ႉ၊ ပေႃးလၢင်ႉၶႅမ်ႉၶႅမ်ႉၵေႃႈ သွႆးသေးသေး ယဝ်ႉၵေႃႈ ၶိုၼ်းတမ်လႅဝ်လႅဝ်ၶႃႈ၊ တမ်ဢွၼ်ႇဢွၼ်ႇၼႃႇ။ ပေႃးတမ်ဢွၼ်ႇယဝ်ႉၵေႃႈ ပေႃးၸၢင်ႈၼမ်ႉၼၵ်းၼႆႉ ပေႃးၸၢင်ႈဢဝ်ၼမ်ႉၼၵ်းၵေႃႈ ၶိူဝ်းသၢႆမၼ်းၼွႆႉ ၼမ်ႉၼၵ်းမၼ်း 2 ၸွႆႉၼႆႉၼႃႇ။ ႁဝ်းဝႃႈ ႁဝ်းတေဢဝ်ၶိူဝ်းသၢႆမၼ်းၼွႆႉၼႆႉ ၼမ်ႉၼၵ်းမၼ်း 2 ၸွႆႉ။ ၵမ်းၼႆႉသမ်ႉ မၢၵ်ႇၶၢမ်ၶႃႈ၊ မၢၵ်ႇၶၢမ်ၼႆႉ ဢဝ်မဵတ်ႉမၼ်းဢွၵ်ႇႁႂ်ႈၼႃႇ၊ ဢဝ်ပိူၵ်ႇမၼ်းပႅတ်ႈႁႂ်ႈ ၵိုတ်းၼိူဝ်ႉၵႄႈၼႃႇ မၢၵ်ႇၶၢမ်။ ပီႈၼွင်ႉတႆးၵေႃႈ ႁွင်ႉမၢၵ်ႇၶၢမ်ၼၼ်ႉၼေႃႈ။ မၢၵ်ႇၶၢမ်ၼႆႉသမ်ႉ ၼမ်ႉၼၵ်းမၼ်း 1 ၸွႆႉၶႃႈၼေႃႈ။ ၵမ်းၼႆႉသမ်ႉ ဢဝ်ၵိူဝ်ႁဝ်းသႂ်ႇၽၵ်းၼႆႉ သႂ်ႇႁႂ်ႈသၢမ်ၸေႃႉၶႃႈ။ ၸေႃႉဢၼ်ႁဝ်းၸေႃႉၵိၼ်ၶဝ်ႈၼႆႉၼႃႇ ၵိူဝ်ၼႆႉသႂ်ႇသၢမ်ၸေႃႉ။ ယဝ်ႉဢဝ်ၼမ်ႉၽိုင်ႈၼႆႉ ထွၵ်ႇသႂ်ႇၼမ်ၼမ်၊ ဢဝ်ၼမ်ႉၽိုင်ႈထွၵ်ႇသႂ်ႇၼမ်ၼမ်၊ ၼမ်ႉၽိုင်ႈၸႅတ်ႈၸႅတ်ႈၼႆႉ ဢဝ်ၼမ်ႉၽိုင်ႈထွၵ်ႇသႂ်ႇ ယဝ်ႉၵေႃႈ ၶူၼ်ႉ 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 ႁဵတ်းၸိူင်ႉႁႃႉ ႁဵတ်းၸိူင်ႉပိူၼ်ႈႁဵတ်းၶဝ်ႈယႃႇၵူႈၵႃႈ ၶူၼ်ႉႁႂ်ႈၼဵဝ်ဢႃႈ။ ပေႃးၶူၼ်ႉၶဝ်ႈၵၼ်လီယဝ်ႉၼႆၵေႃႈ ႁဵတ်းလုင်း ႁဵတ်းလုင်း လုင်းမၼ်းၼႆႉ ႁဵတ်းတၢၼ်ႇမၢၵ်ႇႁႅင်ႈၶူမ် မၢၵ်ႇႁႅင်ႈၶူင်းၼႆႉ ႁဵတ်းလုင်းမၼ်းတၢၼ်ႇမၢၵ်ႇႁႅင်ႈၶူမ် မၢၵ်ႇႁႅင်ႈၶူင်းၼႆႉၼႃႇ ပိူၼ်ႈႁွင်ႉၼေႃႈ ၶဵဝ်ၶဵဝ်ၼႆႉၼႃႇ ႁဵတ်းတၢၼ်ႇလုၵ်ႈမၢၵ်ႇႁႅင်ႈၼႆႉလႄႈ ႁႄႉၵေႃႈတၢၵ်ႇလႅတ်ႇဝႆႉ ပေႃးတၢၵ်ႇလႅတ်ႇႁႅင်ႈယဝ်ႉၼႆၵေႃႈ ၵဵပ်းသႂ်ႇၼႂ်းဢွမ်မၢၼ်ႇဝႆႉ ၵိၼ်လႆႈၵၢင်ၼႂ်မဵတ်ႉ ၵၢင်ၶမ်ႈမဵတ်ႉၼႃႇ ၵၢင်ၼႂ်ၵိၼ်မဵတ်ႉ ၵၢင်ၶမ်ႈၵိၼ်မဵတ်ႉ ဢၼ်ၼႆႉပဵၼ်ဢီႈယႃလီ လီတႄႉတႄႉၶႃႈ။ ယူႇလီၵိၼ်ဝၢၼ် ယေႃးၵႃႇၵေႃႈဢမ်ႇပဵၼ် ဢသၢၵ်ႈၵေႃႈယိုၼ်းယၢဝ်းၼႃႇ ယေႃးၵႃႇသင်ၵေႃႈဢမ်ႇပဵၼ်ၼႃႇ။ ဢၼ်ၼႆႉၵေႃႈ ဢဝ်လူႇပၼ်ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ် လႆႈထွမ်ႇလႆႈယိၼ်းၵေႃႈ တႅမ်ႈဝႆႉၼႃႈ။ လႆႈထွမ်ႇလႆႈယိၼ်းၵေႃႈ တႅမ်ႈဝႆႉ။ မီးသီႇမဵဝ်းၵူၺ်း။ ၼိုင်ႈ ၶိူဝ်းသၢႆမၼ်းၼွႆႉ၊ သွင် ၼမ်ႉၽိုင်ႈ၊ သၢမ် မၢၵ်ႇၵႅင်းသုၵ်း၊ သီႇ ၵိူဝ် ၼႆႉ မီးၵႃႈၼၼ်ႉၵူၺ်း သီႇမဵဝ်း။ ဢၼ်ၼႆႉ ပွင်ဝႆႉ ႁႂ်ႈလႆႈၵိၼ် တင်းႁိူၼ်းတင်းယေး ၼႃႈ၊ ပွင်ဝႆႉၵေႃႈၵိၼ် ပွင်ၵိၼ်ႁင်းၵူၺ်းၼႃႈ ပဵၼ်ယႃႈလီ။ ပိူၼ်ႈႁွင်ႉ ယႃႈဢႃႇယုဝတ်ႉထၼၼေႃႈ။ လုင်းသြႃႇ ဢၼ်ၵေႃႉပွင်ၶၢႆယႃႈၼႆႉ ဢသၢၵ်ႈ 62 ၼႆႉ မၢၼ်ႇတႃၵေႃႈ ဢမ်ႇလႆႈသႂ်ႇ၊ ဢၢၼ်ႇတႄႉၵေႃႈ ဢၢၼ်ႇႁဵတ်းၼၼ်ၵူၺ်းၼႃႈ။ ႁဵတ်းသူၼ်ႁဵတ်းၼႃးၵေႃႈ ၶႅင်ႁႅင်းမိူၼ်ၵူၼ်းၼုမ်ႇၶႃႈၼႃႈ၊ ၶႅင်ႁႅင်းမိူၼ်ၵူၼ်းၼုမ်ႇ၊ ၵႅၼ်ႇၶႅင်ႁႅင်းယႂ်ႇမိူၼ်ၵူၼ်းၼုမ်ႇ။ ၵေႃႈႁဵတ်းၼႃးထႆၼႃး မိူၼ်ၵူၼ်းၼုမ်ႇလႆႈၼႃႈ၊ တိုၵ်ႉၶႅင်ႁႅင်းတႄႉတႄႉၶႃႈ။ ၵႅၼ်ႇၶႅင်မီးႁႅင်းယႂ်ႇ တဵမ်ထူၼ်ႈၵူႈမဵဝ်းၶႃႈ။ ၼႆၵေႃႈ ယိၼ်းၸူမ်းၼမ်ၼမ်ၶႃႈၼႃႈ။ ၶႃႈၵေႃႈလႆႈယႃႈ လႆႈလၢႆးႁဵတ်းယႃႈလီ ဢဝ်မႃးလူႇသူၸဝ်ႈ၊ သူၸဝ်ႈပွင်ၵိၼ်ႁင်းၵူၺ်း၊ ပွင်ၵိၼ်ႁင်းၵူၺ်း ပဵၼ်ယႃႈလီတႄႉတႄႉၶႃႈ။ ႁၢင်ႈသဝ်းၸုမ်ႉႁႃႉ။ ဢၼ်ၼၼ်ႉၼႃႇ မီးတီႈႁိမ်းတႂ်ႈပပ်ႉသိူဝ်ၼၼ်ႉၼႃႇ တၢင်းလိူဝ်သုတ်းႁႃႉ ဢၼ်တီႈပပ်ႉသိူဝ်ၼၼ်ႉ။ ၵႃႈၼၼ်ႉၼႃႇ။ ၶႃႈၼႆႉ ၶႃႈသၢဝ်ဝၢၼ်ႈႁိူၼ်းၼၼ်ႉၶႃႈၼႆႉ။ ဢဝ်ႁိူၼ်းၵႂႃႇသႂ်ႇတီႈတၢၼ်ႈၼႆႉ ၵႂႃႇသႂ်ႇတီႈတၢၼ်ႈ ၵႂႃႇထၢႆႇႁုပ်ႈၼၼ်ႉ ဢေႃႈ ၵႂႃႇသႂ်ႇႁိူၼ်းသဵင်ႈ 40 ဝၢတ်ႇ ၵႂႃႇသႂ်ႇၵူၺ်း ဢဝ်ၼႆႉၵႂႃႇတႅၵ်ႈဢဝ်။ လုၵ်ႈသၢဝ်ၶႃႈယူႇ မီးတီႈလႆႈၽႃႇတတ်းၼႆၶႃႈ ယွၼ်းသူးတီႈပေႃႈ လုၵ်ႈသၢဝ်မႄႈၽႃႇတတ်း။ ဢေႃႈ လီယဝ်ႉၶႃႈ လီယဝ်ႉၼႃႇ။ ပေႃႈသီၶမ်းႁႂ်ႈၸွႆႈၶၢႆလိၼ် ၶၢႆတႄႉ။ ၶၢႆတႄႉၼေႃႈ။ ၼၼ်ႉ မီးဢၼ်တေႃႇၼႆႉ ၸၢၵ်ႈၵႂႃႇတီႈၼၼ်ႈ မၼ်းတင်းၵႆ ဢွၵ်ႇၵႂႃႇတၢင်းလူင်ၼႆႉ။ ဢေႃႈ ၶဝ်ႁပ်ႉသႂ်ႇၶွပ်ႇၶုၵ်ႉ ၵူႈမဵဝ်းဢႃႈ။ ၶဝ်လၢၼ်ႉ ၶဝ်ဝႃႈလၢၼ်ႉသႂ်ႇၶွပ်ႇၶုၵ်ႉၼႆၼၼ်ႉၼႃႇ။ ယိၼ်းၸူမ်းၶႃႈ သႃႇထု သႃႇထုၶႃႈ ၼႆဝႃႈ။ ဢၼ်ပိူၼ်ႈတီႈမိူင်းထႆးၼႃႇ ပိူၼ်ႈ ၵူၼ်းတီႈမိူင်းထႆးၼႆႉ ပိူၼ်ႈဢွၵ်ႇၶၢဝ်ႇ ၵူၼ်းဢၼ်ႁဵတ်းဢီႈယႃႈၵေႃႉၼႆႉၼႃႇ ပိူၼ်ႈၵႂႃႇႁွတ်ႈတီႈႁိူၼ်းမၼ်း ပိူၼ်ႈၵႂႃႇထၢမ် လွင်ႈဢီႈယႃႈၼႆႉ မၼ်းၸဝ်ႈၼႆႉမီးမေးၼႃႇ မေးမၼ်းၼႆႉမီး 20 ၵေႃႉၼႃႇၶႃႈ။ မေးမၼ်းၼႆႉမီး 20 ၵေႃႉ မီးတင်း 20 ၵေႃႉၶႃႈၼႃႇ။ တေႃႈလဵဝ်ၼႆႉၵေႃႈမီးတင်း 20 ၵေႃႉ လႄႈ ၵွပ်ႈပိူဝ်ႈဝႃႈ မီးၵူၼ်းၵႂႃႇထၢမ်မၼ်းၼႆႉ မၼ်းလၢတ်ႈ ပိူၼ်ႈထၢမ်ဝႃႈ ပေႃႈလုင်းမီးလၢႆၵေႃႉ မေးၵေႃႈမီး 20 ၵေႃႉၼႃႇ မီးလုၵ်ႈၵူႈၵေႃႉၼႃႇ မီးလုၵ်ႈၵူႈၵေႃႉ။ မိူဝ်ႈလဵဝ်ၼႆႉ ပေႃႈလုင်းၼႆႉ ဢသၢၵ်ႈ 62 လုၵ်ႈဢွၼ်ႇတိုၵ်ႉမီးထႅင်ႈၶႃႈ လုၵ်ႈဢွၼ်ႇတိုၵ်ႉၽိုၵ်းပႆၼႃႇ။ ဢၼ်ၼႆႉပဵၼ်ၶၢဝ်ႇပဵၼ်ငၢဝ်းဝႆႉၶႃႈ။ ၵေႃႈဝႃႈ ဢီႈယႃႈၼႆႉပဵၼ်ဢီႈယႃႈလီၶႃႈၼေႃႈ။ ပေႃႈသြႃႇၸွင်ႇၶၢႆပိူဝ်းထူဝ်းၶႃႈၼႆယဝ်ႉ။ ၶၢႆပိူဝ်းထူဝ်းဢႃႈ ၶၢႆဢေႃႈ။ ပိူဝ်းထူဝ်းမီးၶႃႈဢေႃႈ။ တီႇထႅၵ်ႉၵေႃႈမီး ဝၼ်းတူႈၶေႃးၵေႃႈမီးၶႃႈ။ ၶႂ်ႈထၢမ်တူၺ်းလွင်ႈမၢႆၾူင်းၵေႃႈ ထၢမ်လႆႈၶႃႈ။ ၶႂ်ႈထၢမ်လွင်ႈပိူဝ်းထူဝ်းၵေႃႈ ထၢမ်လႆႈၶႃႈ။ တႅမ်ႈၶဝ်ႈမႃးၶႃႈ။ မႂ်ႇသုင်ၶႃႈ။ ပေႃးဝႃႈၶႂ်ႈထၢမ်မၢႆၾူင်းၸွင်ႇလီၼႆၵေႃႈ တႅမ်ႈၶဝ်ႈမႃးၶႃႈၼႃႈ။ ထၢမ်လႆႈၶႃႈ။ ထၢမ်တူၺ်းမၢႆၾူင်းၸွင်ႇလီဢမ်ႇလီၵေႃႈ ထၢမ်လႆႈၶႃႈ။ 097-958-4886 လီၶႃႈ။ ၶႅမ်ႉမႃးၶႃႈ။ ၶႅမ်ႉယဝ်ႉၶႃႈ။ ၶႂ်ႈလႆႈပိူဝ်းထူဝ်းဢေႃႈ လႆႈၶႃႈဢေႃႈ။ တၵ်ႉမႃးတၢင်းလၢႆးၼႃႈ။ လၢႆး 088-789-6916 ၶႃႈ လၢႆးၼႃႈ။ ဢမ်ႇၼၼ်ၵေႃႈ တႅမ်ႈပိူဝ်းလၢႆးၶိုၼ်ႈမႃးၶႃႈ။ ပေႃးၸႃႉဢဝ်သႂ်ႇၵေႃႈလႆႈ။ တႅမ်ႈပိူဝ်းလႂ်တီႈမီးလၢႆးၵေႃႈ တႅမ်ႈၶိုၼ်ႈမႃးၶႃႈလႄႈ။ တီႈတေဢဝ်သႂ်ႇၼႂ်းလၢႆးၶႃႈ။ ပေႃးဢမ်ႇမီးလၢႆး ဢမ်ႇၸၢင်ႈသူင်ႇၶႃႈ။ မႂ်ႇသုင်ၶႃႈ။ 062-917-5162 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 094-230-31134 ဢၼ်ၼႆႉႁႃမႂ်ႇၶႃႈ။ 098-9789-5878 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ မၢၵ်ႇၼပ်ႉ မၢၵ်ႇႁုၼ် ၸွင်ႇတိုၵ်ႉမီးယူႇၶႃႈ။ မၢၵ်ႇၼပ်ႉမီးယဝ်ႉၶႃႈ မူတ်းယဝ်ႉၶႃႈ။ ပေႃးမုၼ်ၸဝ်ႈမႃးထႅင်ႈ တၢင်ႇၵႆဢဝ်ဝႆႉထႅင်ႈ။ ပေႃး 1 ပီၼႆႉ ၸဝ်ႈမႃးၼိုင်ႈပွၵ်ႈ ၵေႃႈတၢင်ႇၵႆသိုဝ်ႉဝႆႉထႅင်ႈၼႃႇ။ မၢၵ်ႇၼပ်ႉ မုၼ်ၸဝ်ႈၼႆႉ မၢၵ်ႇၼပ်ႉၶႅမ်ႉဢႃႈ ၼႃႇ။ ၵူၺ်းၼႃႇ ပီၵၢႆၼႆႉ ၵႃႈၼႃႇၼေႃႈ၊ ပီၵၢႆၼႆႉ ၼိုင်ႈၶိူဝ်းၼႆႉ 2,500 သိုဝ်ႉဝႆႉၵေႃႈ ၶၢႆၵႂႃႇမူတ်းယဝ်ႉၶႃႈ။ 096-8239-6841 ဢၼ်ၼႆႉၵေႃႈလီၶႃႈ။ ဢေႃႈၶႃႈ။ ပေႃးၶႂ်ႈလႆႈၼႃႇ ပေႃးၶႂ်ႈလႆႈ ၸဝ်ႈၽြႃးပျေႃႇပွင်ႇၽႃႉၵေႃႈမီး၊ ၸဝ်ႈၽြႃးသိၼ်ၼိုင်ႈ ဢၼ်ၼႆႉၵေႃႈမီး၊ ၼိုင်ႈသူႇၼႆႉ 1,000၊ ၼိုင်ႈသူႇ 1,000။ ၸဝ်ႈဢုပၵုတ်ႈၵေႃႈမီး၊ ၸဝ်ႈသင်ႇၵဵတ်ႈၸေးၵေႃႈမီး၊ ၸဝ်ႈသီႇဝလီႇၵေႃႈမီးၶႃႈ။ ၼိုင်ႈသူႇ 1,000 ၶႃႈ၊ ၼိုင်ႈသူႇ 1,000၊ 1,000 ငိုၼ်းထႆးၶႃႈၼႃႇ။ ပေႃးပဵၼ်ၸဝ်ႈသီႇဝလီႇၶီႇပႄႉ၊ ၸဝ်ႈသီႇဝလီႇၶီႇတူဝ်း၊ ၸဝ်ႈသီႇဝလီႇၶီႇမႃႉ ၸိူဝ်းၼႆႉ ၼိုင်ႈသူႇ 500 ၶႃႈ၊ ၼိုင်ႈသူႇ 500။ 096-5159-6395 ဢၼ်ၼႆႉၵေႃႈလီၶႃႈ။ 096-6395-1693 လီတင်းသွင်ဢၼ်ၶႃႈ၊ လီတင်းသွင်ဢၼ်။ ဢၼ်ပဵၼ်တၢင်းလင် 6395 ၼႆႉ ၶႅမ်ႉလိူဝ်ၶႃႈ။ 6395 ယူႇတၢင်းလင်ၼႆႉ ၶႅမ်ႉလိူဝ်။ 094-875-2494 ဢၼ်ၼႆႉလီၶႃႈ။ 061-964-4697 ဢၼ်ၼႆႉၵေႃႈလီၶႃႈ။ 061-785-8048 ဢၼ်ၼႆႉ ႁႃမႂ်ႇၶႃႈၼႃႈ။ ด้านประธานาธิบดีวลาดิเมียร์ปูตินนั้นเนี่ยได้กล่าวอย่างรัดกุมแบ่ง ลางบอก มีครับ ครับ ทะเลมาแล้วครับ ข้าวทะเล ข้าวทะเล ข้าวทะเลครับผม ဢဝ်မႃးၵႄႈၼေႃႈ။ โอเคครับผม ဢဝ်ၵႄႈလႅင်း ဢဝ်ႁႂ်ႈၵႄႈလႅင်း။ 6395 ဝႆႉတၢင်းလင်သုတ်း မၼ်းတေလီၶႃႈ။ ဝႆႉတၢင်းလင်သုတ်းလီၶႃႈ ဝႆႉတၢင်းလင်။ 6395 တၢင်းလင်သုတ်းလီၶႃႈ။ ပိူဝ်ႇထူဝ်းရသပ်းၼႆႉ မၢႆၽူင်းၼႆႉ သီႇတူဝ်တၢင်းလင်ၼၼ်ႉၼႃႇ မၼ်းပဵၼ်ၽၵ်းတူငိုၼ်းၶႃႈ ပဵၼ်ၽၵ်းတူငိုၼ်း ပဵၼ်ၽၵ်းတူငိုၼ်း ၽၵ်းတူၶမ်းၶႃႈ။ ပေႃးသီႇတူဝ်တၢင်းလင်ၶႅမ်ႉၵေႃႈ မၼ်းႁၼ်ဢၵျူဝ်းၵမ်းလဵဝ်ၶႃႈ။ ပိူၼ်ႈၼပ်ႉ သၢမ်တူဝ်တၢင်းၼႃႈၼႆႉ ဝႆႉမိူၼ်ၸိူင်ႉၼင်ႇ ဝႆႉမိူၼ်ၸိူင်ႉၼင်ႇႁိူၼ်းႁဝ်းၼၼ်ႉၼႃႇ၊ ဝႆႉမိူၼ်ၸိူင်ႉႁိူၼ်းလင်သၢမ်တူဝ်ၼၼ်ႉၼႃႇ၊ သၢမ်တူဝ် တီႈတႄႇၸႃႉၼႆႉ မိူၼ်ၸိူင်ႉႁိူၼ်းလင်ၵႃႈၼႆႉ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉသမ်ႉ ပဵၼ်တူဝ်ႁဝ်းၼႆၵမ်းလဵဝ် ပဵၼ်တူဝ်ႁဝ်း ဝႆႉမိူၼ်ၸိူင်ႉတူဝ်ႁဝ်းၼႆႉ တူဝ်ထီႉၼိုင်ႈ တူဝ်ထီႉသွင် တူဝ်ထီႉသၢမ် ဝႆႉမိူၼ်ၸိူင်ႉၼင်ႇႁိူၼ်းႁဝ်း၊ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်း မိူၼ်တူဝ်ႁဝ်းၼႃႇ၊ တူဝ်ထီႉၸဵတ်းတူဝ်ထီႉပႅတ်ႇ တူဝ်ထီႉၵဝ်ႈ တူဝ်ထီႉ 10 ဢၼ်ၼႆႉပိူၼ်ႈႁွင်ႉဝႃႈ ၽၵ်းတူငိုၼ်းၶႃႈ ၽၵ်းတူငိုၼ်း။ ပေႃးသီႇတူဝ်တၢင်းလင်မၼ်းၶႅမ်ႉ ၵူၼ်းၵေႃႉၼၼ်ႉၵေႃႈ ၸဵဝ်းမီးငိုၼ်းၼႃႇၶႃႈ ၸဵဝ်းမီးငိုၼ်း ၸဵဝ်းမၢၵ်ႈၸဵဝ်းမီး။2 မူင်းယဝ်ႉၶႃႈၼေႃႈ။ 2 မူင်းယဝ်ႉၶႃႈ။ ဢဝ်ၵႃႈၼႆႉၵွၼ်ႇ ပၼ်ၼႆၵေႃႈၼႃႈ။ ပေႃး 2 မူင်းပၢႆပၢႆၼႆႉ ၵမ်းတေလႆႈၵႂႃႇသူင်ႇပႆသၼီးဢႃႉ ၼႃႈ။ ပေႃး 2 မူင်းၼႆႉ ၵႂႃႇသူင်ႇပႆသၼီးၵမ်း။ မီးပီႈၼွင်ႉ သင်ႇပပ်ႉလိၵ်ႈဝႆႉ မီးၵူၼ်းသိုဝ်ႉပပ်ႉလိၵ်ႈ တေၵႂႃႇသူင်ႇပပ်ႉလိၵ်ႈ တီႈပႆသၼီးၵၼ်။ 082 37850 ဢၼ်ၼႆႉ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ ပေႃးပဵၼ်မိူင်းထႆးၼႆႉ ပိူၼ်ႈၼပ်ႉၼႃႈ ပိူၼ်ႈၼပ်ႉတူဝ်လဝ်ႈ ရႃႇၸႃႇ ၸူၵ်ႈ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ ၼႆႉ ပိူၼ်ႈၼပ်ႉၸိူင်ႉၼႆၶႃႈ။ ပေႃးဝႃႈၼပ်ႉ ၶဝ်ၼပ်ႉၵႂႃႇမီးၸဵတ်းၵမ်းၼႃႇ ပေႃးၵႂၢမ်းထႆးၼႃႇ။ ပေႃးဝႃႈသၢမ်တူဝ်ၼၼ်ႉ ႁဵတ်းသင်လႄႈ ပိူၼ်ႈဝႆႉမိူၼ်ႁိူၼ်းလင်ၼိုင်ႈၼႆႉၼႃႇ မိူၼ်ၼင်ႇႁိူၼ်းလင်ၼိုင်ႈၼၼ်ႉ မၼ်းဢမ်ႇမီး မၼ်းဢမ်ႇမီး မၼ်းမီးလွင်ႈတူင်ႉၼိုင် ၽွၼ်းၸႃႉ ၽွၼ်းလီ မၼ်းဢမ်ႇတူင်ႉၼိုင်ၶႃႈ။ ၽွၼ်းၸႃႉၵေႃႈ ဢမ်ႇတူင်ႉၼိုင်၊ ၽွၼ်းလီၵေႃႈ ဢမ်ႇတူင်ႉၼိုင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵေႃႈ ယုၵ်ႉတူဝ်ယၢင်ႇ ဢုပမႃႇမၼ်း မိူၼ်ၸိူင်ႉဝႃႈ သၢမ်တူဝ်ၼႆႉ မိူၼ်ႁိူၼ်းလင်ၼိုင်ႈၼႆဝႃႈ။ သၢမ်တူဝ်ဢၼ်တႄႇၼႆႉၼႃႇ ပဵၼ်ႁိူၼ်း မိူၼ်ၸိူင်ႉႁိူၼ်းၵူၼ်းၼႆႉ ႁိူၼ်းႁဝ်းၼႆႉ ႁဝ်းၵႂႃႇႁဵတ်းၵၢၼ်တင်းဝၼ်းတင်းဝၼ်း ပေႃးၵၢင်ၶမ်ႈ ႁဝ်းမႃးၼွၼ်းၼႆႉ ႁဝ်းဝႆႉၸိူင်ႉၼၼ်ၼႃႇ ႁိူၼ်းၼႆႉ မၼ်းတူင်ႉၶႃႈ။ ၵူၺ်းၵႃႈ တင်ႈတႄႇတူဝ်ထီႉသီႇ ထီႉႁႃႈ ထီႉႁူၵ်း ထီႉၸဵတ်း ထီႉပႅတ်ႇ ထီႉၵဝ်ႈ ထီႉ 10 ၵႂႃႇတၢင်းၼႃႈၼႆႉ မၼ်းတူင်ႉၶႃႈ။ မၼ်းမိူၼ်ၸိူင်ႉၵူၼ်းႁဝ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဝႆႉဢၼ်လမ်ႇလွင်ႈ တင်ႈတႄႇတူဝ်ထီႉသီႇ ၵႂႃႇတၢင်းၼႃႈ။ 061-967-5476 ဢၼ်ၼႆႉ ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ လႄႈၼေႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ တီႈလၢတ်ႈၼႄ လုၵ်ႈလၢၼ် ၵူႈၵေႃႉ ဢမ်ႇမီးဝၼ်းလိုမ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ 081-438-85284 ဢၼ်ၼႆႉ ၸႂ်ႉလႆႈၶႃႈၼႃႈ ၸႂ်ႉလႆႈၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ၶွပ်ႈၸႂ်ၶႃႈၼႃႈ ယိၼ်းၸူမ်းၶႃႈ။